ၸဝ်ႈလၢၼ်ႉၶႃႈ ဢဝ်ၼိူဝ်ႉၵႆႇ 10 သဵပ်ႇ ၼိူဝ်ႉမူ 10 သဵပ်ႇ။ ဢေႃႈ လႆႈဢေႃႈ။ ဢမ်ႇဝူၼ်ႉမႅၼ်ႈသေဢိတ်းၼေႃႈ ဝႃႈသူတိုၵ်ႉတေၶၢႆၼိူဝ်ႉပိင်ႈတီႈၼႆႈယူႇ။ ဢၢႆႈ ၵူၼ်းၼႆႉပဵၼ်ဢူၺ်းၵေႃႉသူႁႃႉ။ ၼိူဝ်ႉၵႆႇ 10 သဵပ်ႇ ၼိူဝ်ႉမူ 10 သဵပ်ႇ ၸွၵ်းမိူဝ်း။ ဢမ်ႇၼၼ်ပဵၼ်ၵေႃႉႁၵ်ႉၵဝ်ႇသူႁိုဝ်။ တူၺ်းႁၢင်ႈမၼ်းၵေႃႈလဝ်ႈယူႇလူး။ ဢိူဝ်ႈ ၼိူဝ်ႉပိင်ႈသူ လႆႈယဝ်ႉဝႃႈ။ ၵေႃႉၼၼ်ႉပဵၼ်ၸူႉႁၵ်ႉသူႁႃႉ။ ၸႂ်ႈဢိူဝ်ႈ ပေႃးဝႆႉဝႃႈ ပီၼႆႉ ႁႃသွင်တေတႄႇၼႃႈႁိူၼ်းၸွမ်းၵၼ်ယဝ်ႉ။ တူၺ်းၵမ်းၼိုင်ႈၵေႃႈ ႁူႉယဝ်ႉဝႃႈ ပဵၼ်ၵူၼ်းၶၢမ်ႇတုၵ်ႉၵိၼ်းလႆႈ ၵိုင်ႇလႅပ်ႈၵၼ်တင်းသူယူႇၼႃႇ။ သူလူး တႄႇၼႃႈႁိူၼ်းယဝ်ႉႁႃႉ။ ၵေႃႉႁၵ်ႉႁဝ်းၼႆႉ ပဵၼ်ၽူႈၸတ်းၵၢၼ်ၼႂ်းႁူင်းၵၢၼ်လူင်ဢိူဝ်ႈ။ သင်ဝႃႈလူဝ်ႇတၢင်းၸွႆႈထႅမ် လၢတ်ႈလႆႈၵူႈၶၢဝ်းယၢမ်းၼႃႇ။ ဢေႃႈ ၺႃႇတေလိုမ်းယဝ်ႉဢႃႈ။ ၼႆႉပဵၼ်ၵႃႈဢၼ်သူၸွႆႈၸၢႆႇပၼ် ၵႃႈၽႃႇတတ်းမႅဝ်းၼၼ်ႉ။ ယိၼ်းၸူမ်းဢၼ်သူလီတေႃႇၼႃႈႁိူၼ်းႁဝ်း။ ၼမ်ႉမၼ်းၶႆႈဝႃႈ သူၼႆႉတႄႉ။ ၸူဝ်ႈမႃးၵႆ ပေႃးပဵၼ်တႄႉၼႆယူႇ တေမႃးသိုဝ်ႉၵိၼ်သင်ၼႆၼႃႇ ၶွႆႈမႃးသိုဝ်ႉၵိၼ်ၼိူဝ်ႉပိင်ႈၸိူင်ႉၼႆၵူၺ်း။ ၸူဝ်ႈၵိၼ်တၢင်းၼွၵ်ႈဝႆႉ မူႇမူႇသေ တၢင်ႇၶိုၼ်းၸူဝ်ႈလႄႈ ၵမ်းသေမၼ်းတေမႃးမဵၼ်ၼႂ်းလူတ်ႉၼႂ်းၵႃးၼႆႉမူတ်းဢႃႈ။ ႁိူၺ်းသူ ပေႃးယဝ်ႉၵေႃႈ သိုဝ်ႉလဵၼ်ႈယႃႈမႃးပၼ်ႁဝ်းဢႅမ်ႇလူး။ လႆႈယူႇ။ သူဢႃႈ ငိုၼ်းဢၼ်ၼႆႉ ႁဝ်းဢမ်ႇဢဝ်ၼႃႈ။ လွင်ႈၸိူဝ်းဢၼ်ပူၼ်ႉၵႂႃႇၵေႃႈ ပွႆႇႁႂ်ႈမၼ်းပူၼ်ႉၵႂႃႇသေလႃႈ။ ဢူၺ်း သူဢိူၺ်း ႁဝ်းၵႂႃႇသူင်ႇၶဝ်ႈပၼ်မႄႈသူမႃးယဝ်ႉၼႃႈ။ ၼႆႉ သူသမ်ႉတေၵႂႃႇလႆႈလႃႇ ပႃးတၶူဝ်းသေ။ လႅင်းဝၼ်း ႁဝ်းႁူႉယူႇဝႃႈ သူၶတ်းၸႂ်တႃႇႁဝ်းတင်းၼမ်။ ၼႂ်းၽွင်းယၢမ်းမႄႈႁဝ်းၶိုၼ်ႈႁူင်းယႃဝႆႉယူႇၸိူင်ႉၼႆၼႆႉ သူလႆႈဢွၵ်ႇငိုၼ်းတွင်း သမ်ႉလႆႈဢွၵ်ႇဢဵၼ်ႁႅင်းထႅင်ႈ။ ၵူၺ်းၵႃႈ မႃးယူႇတီႈၼႂ်းၼႃႈႁိူၼ်းႁဝ်းသေတူၺ်း။ ဢမ်ႇဝႃႈသူတေၶတ်းၸႂ်တၢၼ်ႇလႂ် ၵႃႈႁိုဝ်ၵေႃႈ ဢမ်ႇၵုမ်ႇထူၼ်ႈလႆႈလႃးလႃး။ ၸိူင်ႉၼႆ မိူၼ်တင်းပေႉၵိၼ်သူၵူၺ်း။ မိူဝ်ႈၽုၵ်ႈၼႆႉ ႁဝ်းတေၵႂႃႇႁဵတ်းၵၢၼ်တၢင်ႇတီႈယဝ်ႉ။ ႁႃသွင် ၽႄတၢင်းၵၼ်လႃႈ။ လႅင်းဝၼ်း တီႈတႄႉမၼ်း ႁဝ်းဢမ်ႇမီးတၢင်းသိူဝ်းသေဢိတ်း။ ႁဝ်းသွင်မႃးမိူၼ်ၵဝ်ႇၶိုၼ်းၸွင်ႇလႆႈ။ ႁဝ်းသွင်ၵေႃႉ ဢမ်ႇမီးလွင်ႈၵပ်းၵၢႆႇၵၼ်မႃးႁိုင်ၼႃႇယဝ်ႉ။ ပွႆးဝႃႈၼႆ ႁဝ်းတေတႄႇၼႃႈႁိူၼ်းယဝ်ႉ၊ သူမႃးလၢတ်ႈလွင်ႈၸိူဝ်းၼႆႉၵေႃႈ တေဢမ်ႇမီးလွင်ႈသင်။ ၼမ်ႉၵတ်ႉၵေႃႈၶိုင်ႁဝ်း၊ ႁၢင်ႈၽၢင်ၵေႃႈၶိုင်ႁဝ်း၊ မီးတီႈလႂ်ဢၼ်မၼ်းလီလိူဝ်ႁဝ်း။ ႁဝ်းဝူၼ်ႉဝႃႈ ၵူၼ်းႁၵ်ႉၵၼ်ၼႆႉ ဢမ်ႇယူႇတီႈႁၢင်ႈၽၢင်လႄႈငိုၼ်းၶမ်း၊ မၼ်းယူႇတီႈႁူဝ်ၸႂ်ၵူၼ်းႁဝ်းၵူၺ်းဢေႃႈ။ ထူပ်းၸႃႉႁူမ်ႈၵၼ်ၶီ မီးလီႁူမ်ႈၵၼ်သိူဝ်း ၸိူင်ႉၼႆၵွၼ်ႇ ၸင်ႇႁွင်ႉဝႃႈ ၵူၼ်းႁၵ်ႉၵၼ်။ တုၵ်ႉတုၵ်ႉသိူဝ်းသိူဝ်း ဢၼ်ၼႆႉႁွင်ႉဝႃႈ ၸတၢၼ်။ ၸႂ်ႈယဝ်ႉဢႃႈ၊ ၵူၼ်းႁဝ်းဢမ်ႇမိူၼ်ၵၼ်။ ၽႂ်ၽႂ်ၵေႃႈ ႁူႉလိူၵ်ႈသဵၼ်ႈတၢင်းလီလီ တႃႇတူဝ်ၵဝ်ႇၵူၺ်း။ ဢွၼ်တၢင်းႁဝ်းႁူႉယူႇသူယၢမ်ႈဝူၼ်ႉဝႃႈ တၢင်းႁၵ်ႉၼႆႉ မၼ်းၵိၼ်ဢမ်ႇလႆႈ။ ယွၼ်ႉၵွပ်ႈၼႆ သူၸင်ႇယွၼ်းၵႂႃႇၵႃႈတၢင်းႁဝ်း တွင်ႇတႂ်ႈႁိုဝ်လႃႇ။ သူတေတုၵ်ႉႁႃႉ တေသိူဝ်း သူႁူႉလီလိူဝ်ပိူၼ်ႈယူႇ ၸွင်ႇမႅၼ်ႈ။ ယွၼ်ႉဝႃႈ ၼႆႉပဵၼ်သဵၼ်ႈတၢင်းလိူၵ်ႈသူ။ ငိုၼ်းၼႆႉ ဢဝ်ဝႆႉတီႈသူၼႆႉလႃႈ။ ပွၵ်ႈၼႃႈ ပေႃးႁဝ်းမႃးၵိၼ်ၼိူဝ်ႉပိင်ႈ သူဢမ်ႇတၢပ်ႈဢဝ်ငိုၼ်းႁဝ်းၵေႃႈလႆႈယဝ်ႉ။ ႁဵတ်းလွင်ႈသေဢိတ်းၼႆႉ ၼႆႉၶႂ်ႈသွင်ႁႃႉတႄႉ။ ႁဝ်းဝႃႈတႄႉ သူဢမ်ႇတၢပ်ႈမႃးတီႈၼႆႈထႅင်ႈယဝ်ႉ။ ယွၼ်ႉၵွပ်ႈႁဝ်းဢမ်ႇၶႂ်ႈၵေႃႉၶဝ်ၼၼ်ႉ လႆႈထၢင်ႇၽိတ်းလႄႈ ၸႂ်ဢမ်ႇသိူဝ်း။ တင်ႈဢဝ်ၼႆႉၵႂႃႇ သူယူႇၽႂ်လႄႈၵႃႈၵေႃႈ လီၵၼ်ၼၼ်ႉ။ ဢမ်ႇၺႃးၵၼ်သေပွၵ်ႈၶႅၼ်းလီ။